ၶဝ် မီးၼႅဝ်းတၢင်းၸိူင်ႉႁိုဝ် တႃႇတေၸွႆႈဢီႇရၢၼ်ႇ။ မၼ်းၵေႃႈ ၵႂႃႇထူပ်းမႃးဝႃႈ ရတ်ႉသျႃးၶဝ် တေၸိူင်ႉႁိုဝ်ၸွႆႈ၊ ၵႂႃႇထူပ်းၶႄႇမႃးယဝ်ႉ ၶႄႇၶဝ် တေၸိူင်ႉႁိုဝ်ၸွႆႈ။ မိူဝ်ႈလဵဝ်ၼႆႉ လူဝ်ႇပႂ်ႉတူၺ်းဝႃႈ သီႇၸိၼ်ႈၽိင်ႇ လႄႈ တူဝ်ႇၼႄႇထရမ်ႉၼႆႉ ၶဝ်တေတူၵ်းလူင်းလႆႈၸိူင်ႉႁိုဝ်၊ ၼင်ႇႁိုဝ် ပၢင်တိုၵ်းလုမ်ႈၾႃႉ တေဢမ်ႇၵိူတ်ႇၶိုၼ်ႈတၢင်းၼႃႈ။ ၵမ်းၼႆႉ ပေႃးဝႃႈမၼ်း ၵႂႃႇႁူပ်ႉထူပ်းမႃး သီႇၸိၼ်ႈၽိင်ႇယဝ်ႉၼႆ သီႇၸိၼ်ႈၽိင်ႇ ၶႅင်ႇတေႃႇမၼ်းၼႆ ဢမ်ႇၼၼ်ၵေႃႈ တူဝ်ႇၼႄႇထရမ်ႉ ၶႅင်ႇတေႃႇသီႇၸိၼ်ႈၽိင်ႇၼႆ ပၢင်တိုၵ်းၼႆႉၵေႃႈ တေၶိုၼ်းမႃးပဵၼ်ပၢင်တိုၵ်းယႂ်ႇထႅင်ႈၵမ်းၼိုင်ႈ တီႈဢီႇရၢၼ်ႇၼၼ်ႉၶႃႈၼေႃႈ။ မိူဝ်ႈလဵဝ်တႄႉ မိူဝ်ႈတူဝ်ႇၼႄႇထရမ်ႉ ပႆႇၵႂႃႇထူပ်းသီႇၸိၼ်ႈၽိင်ႇၼၼ်ႉတႄႉ ပၢင်တိုၵ်းယႂ်ႇတႄႉ လႅပ်ႈတေဢမ်ႇပႆႇၵိူတ်ႇၶိုၼ်ႈ ယွၼ်ႉပိူဝ်ႈ တူဝ်ႇၼႄႇထရမ်ႉၼႆႉ တိုၵ်ႉယိုၼ်ႈၶၢဝ်းယၢမ်းပၼ်ဢီႇရၢၼ်ႇယူႇၼၼ်ႉၶႃႈၼေႃႈ။ ပေႃးဝႃႈၵႂႃႇထူပ်းသီႇၸိၼ်ႈၽိင်ႇမႃးလႄႈ သီႇၸိၼ်ႈၽိင်ႇ တဵၵ်းတူဝ်ႇၼႄႇထရမ်ႉ ထႅင်ႈတၢင်းၼိုင်ႈၼႆတႄႉ တူဝ်ႇၼႄႇထရမ်ႉၼႆႉ မၼ်း ပေႃးမၼ်းၸႂ်လမ် မၼ်းတေဢမ်ႇၵႂႃႇမၢင်ႇၶႄႇ ၵူၺ်းၵႃႈ မၼ်းတေမႃးမၢင်ႇဢီႇရၢၼ်ႇ။ ပေႃးမႃးမၢင်ႇဢီႇရၢၼ်ႇယဝ်ႉၵေႃႈ ၼႆႉ ၸွင်ႇၶႄႇတေၶဝ်ႈမႃးပႃး။ ပေႃးဝႃႈၶႄႇၶဝ်ႈမႃးပႃးပုပ်ႉၼႆ ဢမေႇရိၵၢၼ်ႇၼႆႉ မၼ်းတိုၵ်ႉယူႇဝႆႉၼႂ်းၼႃႇတူဝ်ႇယူႇၼေႃႈ၊ မၼ်းပႆႇလႆႈထွၼ်တူဝ်ဢွၵ်ႇၼႃႇတူဝ်ႇၶႃႈၼႃႇ။ မၼ်း တူဝ်ႇၼႄႇထရမ်ႉ လၢတ်ႈဝႃႈတေထွၼ်ၼႆၵေႃႈ မၼ်းပႆႇထွၼ်။ ပေႃးဝႃႈၶႄႇၶဝ်ႈမႃးၸွႆႈဢီႇရၢၼ်ႇ ၼႂ်းပၢင်တိုၵ်းဢၼ်တေၵိူတ်ႇၶိုၼ်ႈတၢင်းၼႃႈၼေႃႈ ပွၵ်ႈမၢႆသွင်ၼၼ်ႉၼႆႉ ဢမေႇရိၵၢၼ်ႇလႄႈတင်းၼႃႇတူဝ်ႇၼေႃႈ တင်းယူးရူပ်ႉၶဝ်ၼၼ်ႉ တေလႆႈႁူမ်ႈမိုဝ်းၵၼ်ပၢင်ထႅင်ႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ပၢင်တိုၵ်းလုမ်ႈၾႃႉပွၵ်ႈၵမ်းသၢမ်။ ပေႃးမႃးတူၺ်းလႆႈ ပိူဝ်ႇသဵၼ်ႇတိုဝ်ႉတၢင်း တႃႇတေပဵၼ်လႆႈပၢင်တိုၵ်းလုမ်ႈၾႃႉပွၵ်ႈၵမ်းသၢမ်ၼၼ်ႉတႄႉၵေႃႈ မၼ်းတိုၵ်ႉဢေႇႁႅင်းတႄႉတႄႉ ယွၼ်ႉပိူဝ်ႈသင်လႃႇၼႆ ၶႄႇၼႆႉ ပၢႆးမၢၵ်ႈမီးၵေႃႈ တိုၵ်ႉၶႅမ်ႉလႅပ်ႈ၊ ၵၢၼ်မိူင်းၼႂ်းလုမ်ႈၾႃႉၼႆႉၵေႃႈ မၼ်းၵေႃႈတိုၵ်ႉၵႂႃႇလႆႈလီယူႇၵူႈၽၢႆႇၽၢႆႇၼေႃႈ။ ၽၢႆႇလႂ်ၵေႃႈ မၼ်းပႆႇလႆႈၸႂ်ႉႁႅင်းသိုၵ်းၼႆ ယုမ်ႇယမ်ဝႃႈ မၼ်းတေဢမ်ႇပႆႇၶႂ်ႈပဵၼ်ပၢင်တိုၵ်းလုမ်ႈၾႃႉပွၵ်ႈၵမ်းသၢမ်။ ပေႃးပဵၼ်ပၢင်တိုၵ်းလုမ်ႈၾႃႉပွၵ်ႈၵမ်းသၢမ်ၼႆ ၶိူင်ႈမိၼ်ယူးရူပ်ႉၶဝ်မီးလၢႆလမ်းၼေႃႈ၊ ၼႃႇတူဝ်ႇၶဝ်မီးလၢႆလမ်းၼႆ တေမိၼ်ထိုင်မိူင်းၶႄႇဢႃႈ။ ၵမ်းၼႆႉ ဢမေႇရိၵၢၼ်ႇၶဝ်မီးၵႃႈၼႆၵေႃႈ တေမၢင်ႇမိူင်းၶႄႇဢႃႈၼေႃႈ။ ရတ်ႉသျႃးမီးၵႃႈ ရတ်ႉသျႃးၵေႃႈတေၶဝ်ႈမႃး ၶႄႇၵေႃႈတေၶဝ်ႈမႃး။ ပေႃးထိုင်ၸိူင်ႉၼၼ်မႃးၼႆ ပေႃးဝႃႈဢဝ်ပၢင်တိုၵ်းတၢင်းၵၢင်ႁၢဝ်ႁေလႄႈ ပေႉပုၼ်ႈၵၼ်ၵႂႃႇ ၵေႃႈတေဢမ်ႇလႆႈၸႂ်ႉၼိဝ်းၶလီးယႃး။ ၵမ်းၼႆႉ ပေႃးဝႃႈပၢင်တိုၵ်းတၢင်းၵၢင်ႁၢဝ်ၼႆႉ ၺႃးၽၢႆႇလႂ်ၽၢႆႇၼိုင်ႈသုမ်းၼမ်ၼႃႇ တၢင်းၵၢင်ႁၢဝ်ၼႆႉ ဢမ်ႇႁပ်ႉမိုဝ်းယဝ်ႉၼႆ မိူဝ်ႈၼၼ်ႉ ၼိဝ်းၶလီးယႃးတေလၼ်ႇဢွၵ်ႇပျွင်းမႃးမိူဝ်ႈၼၼ်ႉၼေႃႈ။ ဢၼ်ၼၼ်ႉတႄႉ ပေႃးဝႃႈပဵၼ်ပၢင်တိုၵ်းၼိဝ်းၶလီးယႃးမႃးၵေႃႈ ပဵၼ်ပၢင်တိုၵ်းလၢင်ႉၵမ်ႇၽႃႇၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းတေလႆႈပႂ်ႉတူၺ်းဝႃႈ တူဝ်ႇၼႄႇထရမ်ႉၼေႃႈ ၵႂၢႆးထိုၵ်းငၢၼ်းသွင်တူဝ် တေၵႂႃႇထူပ်းၺႃးၵၼ်ၼႆ ႁဝ်းမႃးတႅၵ်ႈၵႂၢႆးထိုၵ်းၵၼ်ၼေႃႈ၊ ၵႂၢႆးထိုၵ်းမိူင်းၶႄႇ ၵႂၢႆးထိုၵ်းဢမေႇရိၵၢၼ်ႇၼေႃႈ တႅၵ်ႈၺႃးၵၼ်ၼႆ မၼ်းတေဢုပ်ႇၵၼ်လႆႈၸိူင်ႉႁိုဝ်ၼေႃႈ။ ပေႃးဢမ်ႇဢုပ်ႇၵၼ်လႆႈၵေႃႈ ၼႄႈၼွၼ်းၼေႃႈ ၵႂၢႆးထိုၵ်းငၢၼ်းၼႆႉ ပေႃးၶဝ်မၢင်ႇၵၼ်ၼႆ ၶဝ်မၢင်ႇတီႈၼၼ်ႈတၢင်းႁၼ်ၼႃႇ။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉ မၼ်းတေမႃးမိပ်ႇဢီႇရၢၼ်ႇထႅင်ႈႁႅင်းႁႅင်း။ ၵမ်းၼႆႉ ပေႃးမၼ်းမၢင်ႇဢီႇရၢၼ်ႇၼႆ တူဝ်ႇၼႄႇထရမ်ႉၼႆႉ သုၼ်ႇတူဝ်မၼ်း တေပိုတ်ႇၾႆးၶဵဝ်ပၼ်ဢိတ်ႇသရေး။ ပေႃးပိုတ်ႇၾႆးၶဵဝ်ပၼ်ဢိတ်ႇသရေး ၼႄႈၼွၼ်းၼႃႇ ဢိတ်ႇသရေးၼႆႉ မိူဝ်ႈလဵဝ်ၼႆႉ ႁၢင်ႈႁႅၼ်းဝႆႉမူတ်းယဝ်ႉ။ ၶိူင်ႈမိၼ် F-35 ၼႆႉ ၶိူင်ႈမိၼ် F-16 ၼႆႉၼေႃႈ လၢႆလၢႆၽၢႆႇၼေႃႈ။ ဢိတ်ႇသရေးၼႆႉ မႃးမီးၶၢဝ်းယၢမ်းဢၼ်ႁၢင်ႈႁႅၼ်းဝႆႉ ၼႂ်းၶၢဝ်းတၢင်း တင်ႈတႄႇၵိုတ်းတိုၵ်းၵၼ်မႃးၶႃႈၼေႃႈ။ ဢီႇရၢၼ်ႇၼႆႉ ထၢမ်ဝႃႈ ၸွင်ႇမၼ်းပဵင်းပေႃး မိူၼ်ၸိူင်ႉၼင်ႇ ပွၵ်ႈဢွၼ်တၢင်းၶႃႈၼႆႉ ဢီႇရၢၼ်ႇၼႆႉ မၼ်းတေဢမ်ႇမီးမွၵ်ႈၼၼ်ႉၼေႃႈ ၼေႃႈ မၼ်းတေဢမ်ႇမီးမွၵ်ႈၼၼ်ႉ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈ ဢမေႇရိၵၢၼ်ႇၼႆႉ မႃးပိၵ်ႉပႅတ်ႈသဵၼ်ႈတၢင်းပၢင်ႇလၢႆႇ တႃႇတေလႅၼ်ႈၶဝ်ႈၸူးဢီႇရၢၼ်ႇၼႆႉ ဢမ်ႇမီးၽႂ်ၸၢင်ႈမႃးၸွႆႈမၼ်းလႆႈတႄႉတႄႉ ၼႃႇ။ တေဢဝ်ၶီႇပၼႃးဝုတ်ႉတီႈၶႄႇမႃးၸွႆႈၼႆႉ တေဢဝ်ၶီႇပၼႃးဝုတ်ႉတီႈရတ်ႉသျႃးမႃးၼႆႉ ရတ်ႉသျႃးတႄႉ ဢမ်ႇၶႂ်ႈမီးသင်တႄႉတႄႉ ယွၼ်ႉပိူဝ်ႈမၼ်းလူဝ်ႇမၢင်ႇယူႇၶရဵၼ်းၶႃႈၼေႃႈ မၢင်ႇယူႇၶရဵၼ်းဢဝ်ၵႂႃႇၼမ်ၼႃႇ။ ဢၼ်ၵိုတ်းၼမ်ဝႆႉတႄႉ ပဵၼ်ၶႄႇ။ ၵေႃႈလႆႈ မိူၼ်ၸိူင်ႉၼင်ႇ ဢိၼ်းတီးယႃးၶဝ်ၸိူဝ်းၼႆႉ မီးပူတ်ႇပၢတ်ႇသင် ၼႂ်းၵၢၼ်မိူင်းလုမ်ႈၾႃႉပွၵ်ႈၵမ်းၼႆႉၶႃႈၼေႃႈ။ ဢိၼ်းတီးယႃးၼႆႉ ယဵၼ်သီႇသီႇဝႆႉၶႃႈၼေႃႈ။ ဢိၼ်းတီးယႃးၼႆႉသမ်ႉ မၼ်းမႃးမီးၶေႃႈႁူမ်ႈမိုဝ်းၵၼ် တင်းဢိတ်ႇသရေးၼေႃႈ။ ဢိၼ်းတီးယႃးၼႆႉ မၼ်းမႃးမီးလွင်ႈႁူမ်ႈမိုဝ်းတင်းဢိတ်ႇသရေး တင်းပဵၼ်ႇၸမိၼ်ႇ ၼေႇတၼ်ႇယႃႇႁူႇ ယဝ်ႉၵေႃႈ ဢၼ်ပဵၼ်ၸၼ်ႇထႃႇမူဝ်ႇတီႇၼေႃႈ မူဝ်ႇတီႇၸၼ်ႇထႃႇ ၶဝ်မႃးၺႃးၵၼ် ၵွတ်ႇၵၼ် ဢဝ်ႁပ်ႉတွၼ်ႈၵၼ် ၵမ်းၼႆႉ ၶဝ်မႃးတူၵ်းလူင်းၵၼ်ဝႃႈ တၢင်းပၢႆးၵၢၼ်သိုၵ်းၼႆႉ ထုၵ်ႇလီႁူမ်ႈမိုဝ်းၵၼ် ၼႃႇ။ ဢိၼ်းတီးယႃးၼႆႉ ၶဝ်မႃးၸမ်ၸႂ်ဢိတ်ႇသရေး ယွၼ်ႉဝႃႈၼႆ မၼ်းၵေႃႈၶႂ်ႈလႆႈပိင်ႇၺႃႇဢိတ်ႇသရေးၼႃႇၶႃႈၼေႃႈ။ မိူင်းမၼ်းယႂ်ႇ ဢိၼ်းတီးယႃးၼႆႉ မိူင်းမၼ်းယႂ်ႇ ၵူၼ်းမၼ်းၼမ် ၵူၺ်းၵႃႈဝႃႈ ၼမ်ႉၵတ်ႉမၼ်း ဢၼ်မၼ်းလႆႈပိုင်ႈဢိင် ဝၼ်းမိူဝ်ႈၼႆႉၼႃႇ ဢိၼ်းတီးယႃးၼႆႉ မၼ်းၼမ်ပဵၼ် ၼူၵ်ႉသၢမ်ႁူဝ်ၼၼ်ႉၶႃႈၼေႃႈ။ ၼူၵ်ႉသၢမ်ႁူဝ်ၼႆႉ ပိူၼ်ႈၵေႃႈဢမ်ႇပေႃးဝႆႉဝၢင်းၸႂ်မၼ်းၶႃႈၼႃႇ။ ဢၼ်မၼ်းႁဵတ်းၵေႃႉၼႃႇလႃႈတႄႉ တေပဵၼ်ရတ်ႉသျႃး ၵူၺ်းၵႃႈ ရတ်ႉသျႃးလႄႈ ဢီႇရၢၼ်ႇၼႆႉ သမ်ႉပဵၼ်ဢူၺ်းလီၵၼ် ၸမ်ၸႂ်ၵၼ်။ ၵမ်းၼႆႉ ဢိၼ်းတီးယႃးၼႆႉ တင်းရတ်ႉသျႃးၼႆႉၵေႃႈ ဢူၺ်းလီၸမ်ၸႂ် ၵူၺ်းၵႃႈ ဢမ်ႇၸႂ်ႈဢူၺ်းလီတၢင်းၵၢၼ်သိုၵ်း မၼ်းပဵၼ်ဢူၺ်းလီတၢင်းၵၢၼ်ၵႃႉၶၢႆ ပဵၼ်သုၼ်ႇယႂ်ႇ။ ၵူၺ်းၵႃႈ ပႃႇၵိသထၢၼ်ႇလႄႈ ရတ်ႉသျႃးၼႆႉ သမ်ႉပဵၼ်ဢူၺ်းလီတၢင်းၵၢၼ်သိုၵ်း ၽွမ်ႉတႃႇတေၸွႆႈၵၼ်။ တႄႇဝႃႈ ဢၼ်ဢိၼ်းတီးယႃးၵႂႃႇႁဵတ်းၵေႃႉယူႇၼၼ်ႉ သုၼ်ႇယႂ်ႇၵႂႃႇႁဵတ်းၵေႃႉရတ်ႉသျႃး ၼမ်လိူဝ်သေႁဵတ်းၵေႃႉဢမေႇရိၵၢၼ်ႇၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ ဢိၼ်းတီးယႃးၼႆႉ ၵႂႃႇႁဵတ်းၵေႃႉရတ်ႉသျႃး ၼမ်သေဢမေႇရိၵၢၼ်ႇၼႆႉ ယွၼ်ႉပိူဝ်ႈဢမေႇရိၵၢၼ်ႇၼႆႉ ၶႂ်ႈၵႂႃႇမိပ်ႇဢိၼ်းတီးယႃးၼေႃႈ၊ ဢမေႇရိၵၢၼ်ႇၼႆႉ ၵႂႃႇမိပ်ႇဢိၼ်းတီးယႃး ၵႂႃႇမိပ်ႇၵလႃးၼႃႇၶႃႈၼေႃႈ။ ယွၼ်ႉပိူဝ်ႈသင်လႄႈၼႆ ဢမေႇရိၵၢၼ်ႇၼႆႉ မိူဝ်ႈတၢင်း ၶဝ်ပိၵ်ႉပၢႆးမၢၵ်ႈမီးတေႃႇရတ်ႉသျႃး၊ ယူးရူပ်ႉၵေႃႈ ပိၵ်ႉပၢႆးမၢၵ်ႈမီးတေႃႇရတ်ႉသျႃး။ ၵူၺ်းၵႃႈ ဢိၼ်းတီးယႃးသမ်ႉ သိုဝ်ႉၼမ်ႉမၼ်း သိုဝ်ႉၵႅတ်ႉ တီႈရတ်ႉသျႃး လႄႈ ဢမေႇရိၵၢၼ်ႇလႄႈ ဢိၼ်းတီးယႃးၼႆႉ ၽိတ်းၸႂ်ၵၼ်တီႈၼႆႈ။ ၵမ်းၼႆႉ တူဝ်ႇၼႄႇထရမ်ႉ ႁမ်ႉလၢတ်ႈဝႃႈ ဢိၼ်းတီးယႃးၼႆႉ ပေႃးတိုၵ်ႉသိုပ်ႇသိုဝ်ႉၼမ်ႉမၼ်းၶွင်ရတ်ႉသျႃးယူႇ ႁဝ်းတေၶိုၼ်ႈၶွၼ်ႇသူ 100 ပုၼ်ႈ ၼၼ်ႉၵေႃႈ 50 ပုၼ်ႈ ၼေႃႈ။ မိူၼ်ၸိူင်ႉၼင်ႇ လၢႆးၵၢၼ်ၵႃႉၶၢႆၶွင်ဢိၼ်းတီးယႃး တေၶဝ်ႈဢမေႇရိၵၢၼ်ႇၵႃႈႁိုဝ်ၼၼ်ႉ ဢမေႇရိၵၢၼ်ႇတေၶိုၼ်ႈၶွၼ်ႇ 50 ပုၼ်ႈ။ ႁဵတ်းၼႆသေလႄႈ ၵမ်းၼႆႉ ဢိၼ်းတီးယႃးၼႆႉ ဢမ်ႇပေႃးၸႂ်၊ ဢိၼ်းတီးယႃးၼႆႉ ဢမ်ႇပေႃးၸႂ်ၼႆ ၵႂႃႇၶဝ်ႈႁူမ်ႈၼႂ်းၸုမ်းပရိၵ်ႉၼႆႉ။ ၸုမ်းပရိၵ်ႉၼႆႉ ဢမ်ႇဝႃႈၵၢၼ်ပၢႆးမၢၵ်ႈမီး ၵၢၼ်သိုၵ်း ၶဝ်တေႁူမ်ႈၵၼ် ႁူမ်ႈၵၼ် တေပႃးဝႆႉၶႄႇ တေပႃးဝႆႉပႃႇၵိတ်ႉသတၢၼ်ႇ တေပႃးဝႆႉဢိၼ်းတီးယႃးၼေႃႈ၊ ထႆးၼႆႉၵေႃႈ ပႃးၶဝ်ႈၵႂႃႇၼႂ်းၼၼ်ႉၶႃႈၼေႃႈ၊ ဢၼ်ၸုမ်းပရိၵ်ႉၼႆႉၶႃႈၼေႃႈ။ ၵႂႃႇၶဝ်ႈႁူမ်ႈၸွမ်း တင်းရတ်ႉသျႃးၶဝ်ၸိူဝ်းၼႆႉ ၵမ်းၼႆႉ တင်းဢီႇရၢၼ်ႇၶဝ်ၸိူဝ်းၼႆႉၶႃႈၼေႃႈ၊ ၶဝ်ပႃးဝႆႉၼႂ်းၼႆႉ။ ပေႃးၶဝ်ပႃးဝႆႉၼႂ်းၼႆႉ မိူၼ်ၸိူင်ႉဝႃႈ တေတင်ႈဢဵၼ်ႁႅင်းၶိုၼ်ႈမႃးထႅင်ႈတၢင်းၼိုင်ႈ ၶၢၼ်ႉဢမ်းၼၢတ်ႈတေႃႇဢမေႇရိၵၢၼ်ႇၼႆႉ ႁဵတ်းႁႂ်ႈဢမေႇရိၵၢၼ်ႇၼႆႉ ဢမ်ႇပေႃးၸႂ်ၼိူဝ်ဢိၼ်းတီးယႃး။ တႄႇဝႃႈ မိူဝ်ႈလဵဝ်ၼႆႉ ဢူၺ်းၵေႃႉလီၶွင်ဢိၼ်းတီးယႃးၼႆႉ ပဵၼ်ရတ်ႉသျႃး၊ ၵူၺ်းၵႃႈ ရတ်ႉသျႃးသမ်ႉ ပဵၼ်ဢူၺ်းၵေႃႉၶွင်ၶႄႇ ပဵၼ်ဢူၺ်းၵေႃႉၶွင်ဢီႇရၢၼ်ႇ။ ၵမ်းၼႆႉ ၶႄႇၼႆႉသမ်ႉ ပၼ်ႁႅင်းပႃႇၵိတ်ႉသတၢၼ်ႇ၊ ပႃႇၵိတ်ႉသတၢၼ်ႇၼၼ်ႉ ပဵၼ်ၽူႈၶဵၼ်ၶွင်ဢိၼ်းတီးယႃး၊ ၶႄႇၵေႃႈသမ်ႉ ပဵၼ်ၽူႈၶဵၼ်ၶွင်ဢိၼ်းတီးယႃး။ ယွၼ်ႉပိူဝ်ႈၸိူင်ႉၼၼ် ဢိၼ်းတီးယႃးၼႆႉ မၼ်းမီးတီႈပိုင်ႈဢိင်ၼႆႉ မၼ်းမီးရတ်ႉသျႃးၼႆႉ ပဵၵ်ႉသမ်ႉဝႃႈ ပဵၼ်တီႈပိုင်ႈဢိင် မၼ်းမီးတီႈရတ်ႉသျႃးၼႆႉ သမ်ႉၵႂႃႇႁဵတ်းၵေႃႉရတ်ႉသျႃးလႄႈၶႄႇ မၼ်းၸမ်ၸႂ်ၵၼ်ႁႅင်းၼႃႇ ၼေႃႈ။ ၼႂ်းၶၢဝ်းယၢမ်း ဢၼ်တီႈရတ်ႉသျႃးၺႃးယူးရူပ်ႉၶဝ် ဢမေႇရိၵၢၼ်ႇၶဝ် ပိၵ်ႉပၢႆးမၢၵ်ႈမီးမၼ်းယူႇၼၼ်ႉၼႆႉ မၼ်းမီးဢိၼ်းတီးယႃးလႄႈၶႄႇၵေႃႈ ဢၼ်မီးႁႅင်းသထေးလူင်လႄႈ ငိုၼ်း မီးငိုၼ်းသိုဝ်ႉမၼ်းၼႃႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ဝႃႈဢိၼ်းတီးယႃးၼႆႉ မၼ်းႁူႉဢဝ်တူဝ်လွတ်ႈလႆႈၼႃႇၶႃႈၼေႃႈ။ ပေႃးဝႃႈ ၵူၼ်းၸိူင်ႉဢိၼ်းတီးယႃးၼႆႉ တေပိုင်ႈဢိင်ဢမ်ႇလႆႈၼေႃႈ၊ မၼ်းတေပိုင်ႈဢိင်ဢမ်ႇလႆႈ။ တႄႇဝႃႈ မၼ်းဢဝ်ၵႃႈလႆႈလူတ်းတူဝ်မၼ်းလူင်းမႃးၼေႃႈ၊ တႄႉတႄႉၼႆႉ မၼ်းပဵၼ်မိူင်းယႂ်ႇ လူတ်းတူဝ်လူင်းမႃး မႃးႁဵတ်းၵေႃႉဢိတ်ႇသရေး မိူဝ်ႈလဵဝ်ၼႆႉ ႁဵတ်းၵေႃႉဢိတ်ႇသရေး။ ပေႃးႁဵတ်းၵေႃႉဢိတ်ႇသရေးပုပ်ႉ ၵေႃႈဢမ်ႇမႅၼ်ႈဢီႇရၢၼ်ႇၼေႃႈၶႃႈ၊ ဢိၼ်းတီးယႃးၼႆႉ ဢမ်ႇမႅၼ်ႈဢီႇရၢၼ်ႇၼေႃႈ။ ၵမ်းၼႆႉ တႄႉတႄႉၼႆႉ မိူၼ်ၸိူင်ႉၼင်ႇ ဢိတ်ႇသရေးၶဝ်ၼႆႉ ဢီႇရၢၼ်ႇၶဝ်ၼႆႉ ၶဝ်တိုၵ်ႉပဵၼ်ၽူႈၶဵၼ်ၶွင်ၼႆႉၼၼ်ႉၶႃႈၼေႃႈ။ ၵမ်းၼႆႉ ဢိၼ်းတီးယႃးၵေႃႈ မီးတၢင်းလိူၵ်ႈဢႃႈ၊ ယွၼ်ႉပိူဝ်ႈပႃႇၵိတ်ႉသတၢၼ်ႇၼၼ်ႉ ပႃႇၵိတ်ႉသတၢၼ်ႇၼၼ်ႉ ပဵၼ်တူဝ်တႅၼ်းၶွင်ၶႄႇၵေႃႈဝႃႈလႆႈၼေႃႈ။ ပႃႇၵိတ်ႉသတၢၼ်ႇၼႆႉ မၼ်းမီးဢႃႇၼႃႇ မၼ်းမီးဢႃႇၼႃႇတၢင်းၵၢၼ်သိုၵ်း၊ ၶဝ်ၵေႃႈယၢမ်ႈတိုၵ်းၵၼ်မႃးၵမ်းၼိုင်ႈ။ တိုၵ်းၵၼ်ၶၢဝ်းတၢင်း 5 ဝၼ်းၼႆႉ သိုၵ်းဢိၼ်းတီးယႃးၼႆႉ တၢႆၼမ်ၼႃႇၼေႃႈ။ သိုၵ်းဢိၼ်းတီးယႃး ဢဝ်တၢင်းၼမ်ၽုၵ်ႇသႂ်ႇၵၼ်ၶႃႈၼေႃႈ။ ၵမ်းၼႆႉ ၶီႇပၼႃးဝုတ်ႉ ဢၼ်ဢိၼ်းတီးယႃးၵေႃႈ မၢင်ႇသႂ်ႇပႃႇၵိတ်ႉသတၢၼ်ႇၼၼ်ႉ ပႃႇၵိတ်ႉသတၢၼ်ႇၼႆႉ ႁၢႆႉပၼ်မၼ်းၶိုၼ်း။ တႄႉတႄႉၼႆႉ ပႃႇၵိတ်ႉသတၢၼ်ႇၼႆႉ မိူင်းမၼ်းၵေႃႈ ဢမ်ႇတၢၼ်ႇဢိၼ်းတီးယႃးလႆႈငၢႆႈငၢႆႈၶႃႈၼေႃႈ။ ၵူၺ်းၵႃႈဝႃႈ ၼမ်ႉၵတ်ႉၼၼ်ႉၼႃႇ ၼမ်ႉၵတ်ႉပႃႇၵိတ်ႉသတၢၼ်ႇၼၼ်ႉ မၼ်းပဵင်းပေႃးတႃႇတေႁပ်ႉမိုဝ်းဢိၼ်းတီးယႃး။ တႄႉတႄႉၼႆႉ မိူင်းဢိၼ်းတီးယႃးၼႆႉ မိူင်းယႂ်ႇၶႃႈၼေႃႈ။ ၵူၺ်းၵႃႈ ပႃႇၵိတ်ႉသတၢၼ်ႇၼႆႉ မၼ်းႁူဝ်ဢွၵ်းဢေႃမၼ်းၼႆႉ မိူၼ်ၸိူင်ႉဝႃႈ ႁဵတ်းၵေႃႉပႅတ်ႈၵူႈၽၢႆႇဢႃႈၼေႃႈ။ တၢင်းၼိုင်ႈၼႆႉ ႁဵတ်းၵေႃႉဢမေႇရိၵၢၼ်ႇယူႇ၊ တၢင်းၼိုင်ႈၵေႃႈ ႁဵတ်းၵေႃႉဢီႇရၢၼ်ႇယူႇ၊ တၢင်းၼိုင်ႈၵေႃႈ ႁဵတ်းၵေႃႉတၢင်းတႃဝၼ်းဢွၵ်ႇၵၢင်၊ တၢင်းၼိုင်ႈၵေႃႈ ႁဵတ်းၵေႃႉရတ်ႉသျႃး၊ ထႅင်ႈတၢင်းၼိုင်ႈ ႁဵတ်းၵေႃႉၶႄႇၼႆႉ။ ပႃႇၵိတ်ႉသတၢၼ်ႇၼႆႉ ႁဵတ်းၵေႃႉတေႃႇၵူႈမိူင်းမိူင်း ၵူႈမိူင်းမိူင်း ၸိူဝ်းမိူင်းမီးဢမ်းၼၢတ်ႈတၢင်းၵၢၼ်သိုၵ်းၼႆႉ မၼ်းႁဵတ်းၵေႃႉပဵၼ်ဢူၺ်းလီမၼ်းသဵင်ႈ။ လွင်ႈမိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၵေႃႈ ယုမ်ႇယမ်ၼိူဝ်ပႃႇၵိတ်ႉသတၢၼ်ႇ၊ ဢီႇရၢၼ်ႇၵေႃႈ ယုမ်ႇယမ်ၼိူဝ်ပႃႇၵိတ်ႉသတၢၼ်ႇ၊ ၶႄႇၵေႃႈ သမ်ႉယုမ်ႇယမ်ၼိူဝ်ပႃႇၵိတ်ႉသတၢၼ်ႇ၊ ရတ်ႉသျႃးၵေႃႈ ယုမ်ႇယမ်ၼိူဝ်ပႃႇၵိတ်ႉသတၢၼ်ႇ။ ပေႃးၸိူင်ႉၼၼ်ၼႆ ပႃႇၵိတ်ႉသတၢၼ်ႇၼႆႉ မီးႁႅင်းဢမ်းၼၢတ်ႈ တႃႇတေတေႃႇလွင်းတေႃႇဢိၼ်းတီးယႃး။ မိူဝ်ႈလဵဝ်ၼႆႉ ဢိၼ်းတီးယႃးၼႆႉ ယွၼ်ႉပိူဝ်ႈၵူၼ်းႁၼ်သုၼ်ႇတူဝ်ၼႆႉ ၵူၼ်းႁၼ်သုၼ်ႇတူဝ်လႄႈ ၽွမ်ႉယူႇၵိုင်ႇၵၢင် ၽႂ်ပဵၼ်သင်မႃးၵေႃႈ ၶႂ်ႈလႆႈပဵၼ်ၽွၼ်းလီၵၼ်ၼႆ။ ဝၼ်းမိူဝ်ႈလဵဝ်ၼႆႉ ဢိၼ်းတီးယႃးၼႆႉ မီးဢူၺ်းၵေႃႉလီဢႃႈ။ ဢူၺ်းၵေႃႉလီ ဢၼ်ဝႃႈ သင်ဝႃႈ ပိူၼ်ႈမႃးမၢင်ႇမၼ်းၼႆ ႁႂ်ႈမိူင်းၼႆႉ မိူင်းၼႆႉ တေမႃးၸွႆႈမၼ်းၼႆ ဢမ်ႇမီးမိူင်းလႂ်တႄႉတႄႉ။ ယွၼ်ႉပိူဝ်ႈ ဢိၼ်းတီးယႃးၼႆႉ မၼ်းႁဵတ်းၵေႃႉၽႂ် ဝႃႈၽွမ်ႉတႃႇတေၸွႆႈ ၽွမ်ႉတႃႇတေယၢပ်ႇၸွမ်းၵၼ်ၼႆ မၼ်းႁဵတ်းၼၼ်ၶႃႈၼေႃႈ။ ၸွင်ႇမိူဝ်ႈလဵဝ်ၼႆႉ မၼ်းမႃးမီးဢိတ်ႇသရေးၼေႃႈ၊ ဢိတ်ႇသရေးၼႆႉ ၶဝ်တူၵ်းလူင်းၵၼ်ၵႂႃႇယဝ်ႉ၊ တင်းဢိတ်ႇသရေးလႄႈ တင်းဢိၼ်းတီးယႃးၼႆႉ တူၵ်းလူင်းၵၼ်ၵႂႃႇယဝ်ႉ၊ တူၵ်းလူင်းဝႃႈ တေလႅၵ်ႈပိၼ်ႇၵၼ် လွင်ႈၵၢၼ်သိုၵ်း လွင်ႈပၢႆးပိင်ႇၺႃႇတၢင်းၵၢၼ်သိုၵ်းၼႆႉၶႃႈၼေႃႈ၊ ၶိူင်ႈလၵ်းလၵ်း ၶီႇပၼႃးဝုတ်ႉၼႆႉ လၢႆၸိူဝ်ႉလၢႆလွင်ႈၶႃႈၼေႃႈ။ ဢိၼ်းတီးယႃးၼႆႉ ၶဝ်ႈမႃးၸမ်ၸႂ်ဢိတ်ႇသရေး။ တႄႇဝႃႈ ဢိတ်ႇသရေးၼႆႉ မၼ်းပဵၼ်မိူင်းလဵၵ်ႉသေတႃႉ မၼ်းမီးမႁႃႇဢမ်းၼၢတ်ႈ မိူၼ်ၸိူင်ႉဢမေႇရိၵၢၼ်ႇ ယူႇတၢင်းလင်မၼ်း ၼိူဝ်ၵႃႈၼႆႉ။ ၵမ်းၼႆႉ ဢိတ်ႇသရေးၼႆႉ ပဵၼ်မိူင်းတီႈမီးငိုၼ်း ၼႂ်းလုမ်ႈၾႃႉ ၼႂ်းလွင်ႈငိုၼ်းၼႆႉ မၼ်းၵေႃႈဢမ်ႇလႆႈမႆႈၸႂ်ၼႃႇၶႃႈၼေႃႈ။ ဢိတ်ႇသရေးၼႆႉ ၶဝ်ပဵၼ်ၵူၼ်းတီႈမေႃႁႃငိုၼ်း၊ မိူင်းၶဝ်လဵၵ်ႉၼေႃႈ မိူၼ်ၸိူင်ႉၼင်ႇ မၢၵ်ႇၽိတ်ႉၶီႈၼူၼႃႇၶႃႈၼေႃႈ၊ လုၵ်ႈလဵၵ်ႉၵူၺ်းၵၼ် ၽဵတ်ႉၼႃႇၼေႃႈ။ ဢိတ်ႇသရေးၼႆႉ ဢမေႇရိၵၢၼ်ႇၵေႃႈ ဢမ်ႇၸၢင်ႈပွႆႇၽႃႈမၼ်း မိူဝ်ႈလဵဝ်ၼႆႉ ဢိၼ်းတီးယႃးၵေႃႈ မုင်ႈႁၼ်မၼ်းၵေႃႈ ၵမ်းၼႆႉ မိူၼ်ၸိူင်ႉၼင်ႇ UAE ၶဝ်ၸိူဝ်းၼႆႉၵေႃႈ ပေႃးတေပႆၸွမ်းၵူၼ်းၶွင်သႃႇဢူႇၼႆႉ သႃႇဢူႇၼႆႉ ၼိုင်ႈ ႁႅင်းသိုၵ်းမၼ်းၵေႃႈၼမ်ၼေႃႈ၊ ငိုၼ်းၶမ်းမၼ်းၵေႃႈၼမ်။ ၵမ်းၼႆႉ UAE ၼႆႉၵေႃႈ ပဵၼ်မိူင်းသထေးၵေႃႈ မိူင်းသထေး။ ၵမ်းၼႆႉ ပေႃးဝႃႈပဵၼ်ပၼ်ႁႃမႃးၼႆ သႃႇဢူႇၶဝ်ၼႆႉ လၢၵ်ႈမၼ်းၶဝ်ႈၵႂႃႇလႆႈလီ။ ၵူၺ်းၵႃႈ ပေႃးမၼ်းပဵၼ်ပၼ်ႁႃမႃးၼႆ သႃႇဢူႇၶဝ်ၼႆႉ ဢမ်ႇၸွႆႈမၼ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ UAE ၼႆႉ ႁဵတ်းၵေႃႉတင်းသႃႇဢူႇၼႆသေတႃႉၵေႃႈ မိူဝ်ႈလဵဝ်ၼႆႉ ၵိူင်းမႃးၸမ်ဢမေႇရိၵၢၼ်ႇ လႄႈ ၵိူင်းမႃးၸူးဢိတ်ႇသရေး တၢင်းတႃဝၼ်းဢွၵ်ႇၵၢင်ၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ၶူင်သၢင်ႈၵၢၼ်မိူင်း ၵၢၼ်တေႃႇသူႈၵၼ်ၼႆႉ ဢၼ်တေလႅၵ်ႈလၢႆႈၵႂႃႇ ၼႂ်းပၢင်တိုၵ်းဢီႇရၢၼ်ႇ ပွၵ်ႈၵမ်းၼႆႉၶႃႈၼေႃႈ။ ၼႂ်းဝႃႈ မိူဝ်ႈလဵဝ်ၼႆႉ ဢီႇရၢၼ်ႇၼႆႉ ၼႄႈၼွၼ်းဢေႃႈ ဢၼ်ပဵၼ်ဢူၺ်းလီသေလႄႈ တေမႃးဢဝ်ႁႅင်းသိုၵ်းၸွႆႈမၼ်းၼႆႉ မိူဝ်ႈလဵဝ် ပေႃးမီးၵေႃႈ မၼ်းတေမီးသွင်မိူင်းၼႆႉၼႃႇ။ ပေႃးဝႃႈသွင်မိူင်းၼႆႉ ၶဝ်ဝႃႈ မၼ်းၸိူင်ႉၶဝ်ဝႃႈၼေႃႈ ရတ်ႉသျႃး၊ ပေႃးရတ်ႉသျႃးၶဝ်ႈမႃးပုပ်ႉ မႃးမၢင်ႇဢမေႇရိၵၢၼ်ႇ၊ ပေႃးမၢင်ႇဢမေႇရိၵၢၼ်ႇၼႆႉ ၼႄႈၼွၼ်းဢေႃႈ မႁႃႇဢမ်းၼၢတ်ႈ တင်းသွင်တူဝ်ၼႆႉ မၢႆၼိုင်ႈ မၢႆသွင် မၢင်ႇၵၼ်ၼႆႉ မၼ်းမိူၼ်ၸိူင်ႉၼင်ႇ ရတ်ႉသျႃးမီၶၢဝ်ၼႆႉ တေမႃးၺႃးၽိုင်ႈမႃႉ ၶဝ်ဝႃႈၼေႃႈ၊ တေမႃးၺႃးၼူၵ်ႉၶုင်ႉ မိူၼ်ၸိူင်ႉၼင်ႇဢမေႇရိၵၢၼ်ႇ မိူၼ်ၸိူင်ႉၼင်ႇ တေမီးယူးရူပ်ႉၶဝ် တေၶဝ်ႈမႃးပႃးမူတ်း ၶဝ်ၼႃႇ။ ယွၼ်ႉပိူဝ်ႈၼႆ ယူးရူပ်ႉၵေႃႈ ၶႂ်ႈမၢင်ႇရတ်ႉသျႃးဢေႃႈ ၵူၺ်းၵႃႈ ဢမ်ႇႁတ်းမၢင်ႇၼေႃႈ။ ယွၼ်ႉပိူဝ်ႈ ယူးရူပ်ႉၼႆႉ တႃႇၶိင်းၶဝ်ၸိူဝ်းၼႆႉ တေၶိုၼ်ႈမႃး ဢမ်ႇပဵၼ်လႆႈၶႃႈၼေႃႈ။ ပေႃးဝႃႈ တူဝ်ႇၼႄႇထရမ်ႉၼႆႉ သင်ႇၵူၼ်းၵႂႃႇမႃးၼႆ ၶဝ်ၸိူဝ်းၼႆႉၵေႃႈ ပတ်းတိၼ်ပတ်းမိုဝ်းၵေႃႈ ၸုၵ်းယူႇၽၢႆႇဢမေႇရိၵၢၼ်ႇၼႃႇ။ ဢၼ်ၼႆႉၵေႃႈ ၵမ်းၼႆႉ ဢမေႇရိၵၢၼ်ႇဝႃႈႁိုဝ်လႃႇၼႆ ၶိဝ်းပႃးၼႆႉ ပေႃးဢမ်ႇယွမ်းၼႃႇ မၼ်းလႄႈဝႃႈ ႁဝ်းတေမၢင်ႉၶိဝ်းပႃး။ ၵမ်းၼႆႉ တႃႇတေမၢင်ႉၶိဝ်းပႃးၼႆႉ ႁဝ်းတေၸႂ်ႉဝေႇၼေႇသုၺ်ႇလႃႉၼႆႉ တတ်းၶၢတ်ႇၶိဝ်းပႃး။ တႄႉတႄႉၼႆႉ ဝေႇၼေႇသုၺ်ႇလႃႉလႄႈ ၶိဝ်းပႃးၼႆႉ ၸမ်ၸႂ်ၵၼ်ၼႃႇၶႃႈၼေႃႈ။ လွင်ႈၵၢၼ်ၵႃႉၶၢႆ ဢမ်ႇဝႃႈၵႅတ်ႉၼႆႉ ဢမ်ႇဝႃႈၼမ်ႉမၼ်းၼႆႉ ဢမ်ႇဝႃႈႁႅင်းၾႆးၾႃႉၼႆႉ ၵူႈၸိူဝ်ႉၵူႈလွင်ႈၼေႃႈ။ ၸၼ်ဢဝ်တီႈမိူင်းဝေႇၼေႇသုၺ်ႇလႃႉၼႆႉ ၵႂႃႇၸႂ်ႉၼႂ်းၶိဝ်းပႃး။ ၵမ်းၼႆႉ ပေႃးဝႃႈ တူဝ်ႇၼႄႇထရမ်ႉၼႆႉ ၶိဝ်းပႃးၼႆႉ တူၵ်းလူင်းၵၼ်လႆႈၸႂ်ၵၼ်ယဝ်ႉၼႆ ၶိဝ်းပႃးဢမ်ႇၸႂ်ႈ ဝေႇၼေႇသုၺ်ႇလႃႉလႄႈတင်းဢမေႇရိၵၢၼ်ႇၶဝ်ၼႆႉ ၸမ်ၸႂ်ၵၼ်မႃးၼႆ ၵမ်းလိုၼ်းမႃး ဢမေႇရိၵၢၼ်ႇလၢတ်ႈဝႃႈ သူတတ်းၶၢတ်ႇၶိဝ်းပႃးလႄႈ ပေႃးတတ်းၶၢတ်ႇၶိဝ်းပႃးၼႆ ၼမ်ႉမၼ်းယႃႇပေသူင်ႇပၼ်၊ ၵႅတ်ႉယႃႇပေသူင်ႇပၼ်၊ ၾႆးၾႃႉယႃႇပေသူင်ႇပၼ်။ ၵမ်းၼႆႉ မိူၼ်ၸိူင်ႉၼင်ႇ ၶိဝ်းပႃးၼႆႉ ၺႃးၵိၼ်ၼမ်ဢႃႈၼႃႇ။ ၺႃးၵိၼ်ၼမ်ၼႆႉ မၼ်းပႆႇယွမ်းၵႂႃႇၼႃႇ။ ၵူၺ်းၵႃႈ ဢမေႇရိၵၢၼ်ႇလၢတ်ႈဝႃႈ တေပႂ်ႉၵေႃႉထီႉသၢမ်။ ယုမ်ႇယမ်ဝႃႈ ၶိဝ်းပႃးၼႆႉ သင်ၸိူဝ်ႉဝႃႈ မၢင်ႉၵၼ်မႃးတႄႉတႄႉ ဢမေႇရိၵၢၼ်ႇၵေႃႈ ႁိဝ်ႉၵမ်းလဵဝ်ဝႃႈ ယွၼ်ႉပိူဝ်ႈ မိူင်းၶိဝ်းပႃးၼႆႉ ၶိဝ်းပႃးၼႆႉ မၼ်းၸမ်ဢမေႇရိၵၢၼ်ႇ မၼ်းၸမ်ဢမေႇရိၵၢၼ်ႇ ယဝ်ႉၵေႃႈ ႁႅင်းသိုၵ်းၶိဝ်းပႃးၼႆႉ မၼ်းၵေႃႈဢမ်ႇတၢၼ်ႇဝေႇၼေႇသုၺ်ႇလႃႉၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ဝႃႈၶိဝ်းပႃးၼႆႉ မၼ်းသူမ်ႈၶႅင်ၵူၺ်း။ ယုမ်ႇယမ်ဝႃႈ ပေႃးမၼ်းယဝ်ႉတီႈဢီႇရၢၼ်ႇၼႆႉ တေမၢင်ႉၶိဝ်းပႃး၊ ပေႃးယိုတ်းလႆႈၶိဝ်းပႃးမႃးပုပ်ႉၼႆ ဢၼ်ပဵၼ်တူဝ်တႅၼ်းၶႄႇ တူဝ်တႅၼ်းရတ်ႉသျႃးၼႆႉ တေႁၢႆလၢႆၵႂႃႇၵမ်းမိူင်းၵမ်းမိူင်းၵူၺ်း။ ၵမ်းမိူဝ်ႈလဵဝ်ၼႆႉ တေလႆႈပႂ်ႉတူၺ်း ဢီႇရၢၼ်ႇၼႆႉ ပဵၼ်တူဝ်တႅၵ်ႈမၼ်းၵွၼ်ႇ။ ပေႃးဝႃႈဢီႇရၢၼ်ႇၼႆႉ ပေႃးဝႃႈဢမေႇရိၵၢၼ်ႇဢုပ်ႇလႆႈ ဢမေႇရိၵၢၼ်ႇလႄႈဢီႇရၢၼ်ႇၼႆႉ ဢုပ်ႇၵၼ်လႆႈလႄႈ ပၢင်တိုၵ်းၼၼ်ႉ ၵိုတ်းၵႂႃႇၼႆ ပေႃးမၼ်းၵိုတ်းၵႂႃႇၼႆ ပွင်ႇဝႃႈ တင်းသွင်ၽၢႆႇ တေလႆႈမီးၶေႃႈတူၵ်းလူင်း ၼိုင်ႈ ဢီႇရၢၼ်ႇၼႆႉ တေဢမ်ႇလႆႈႁဵတ်းၼိဝ်းၶလီးယႃး။ ၵမ်းၼႆႉ ဢီႇရၢၼ်ႇတေလႆႈသင်လႃႇ၊ ပေႃးဢီႇရၢၼ်ႇဢမ်ႇႁဵတ်းၼိဝ်းၶလီးယႃးၼႆ လႆႈဢမေႇရိၵၢၼ်ႇၼၼ်ႉ မႃးပဵၼ်ဢူၺ်းလီ။ ၵမ်းၼႆႉ လႆႈဢမေႇရိၵၢၼ်ႇမႃးပဵၼ်ဢူၺ်းလီၼၼ်ႉ ဢမေႇရိၵၢၼ်ႇတေၶဝ်ႈမႃးမီးသုၼ်ႇႁူမ်ႈ ၵၢၼ်ၶုတ်းၼမ်ႉမၼ်း။ ပေႃးၼၼ်ယဝ်ႉၼႆ တေတတ်းပၼ်ႁႃ တေတတ်းပၢႆးမၢၵ်ႈမီးၶႄႇ တေတတ်းပၢႆးမၢၵ်ႈမီးရတ်ႉသျႃးၼႃႇ။ ယွၼ်ႉပိူဝ်ႈ ၶႄႇၵေႃႈၸႂ်ႉလႆႈၵႅတ်ႉ လႆႈၼမ်ႉမၼ်း လႆႈလေႇဢိူတ်ႉ တီႈၼႂ်းမိူင်းဢီႇရၢၼ်ႇၼႆႉ ၼမ်ႁႅင်းၼႃႇၼေႃႈ။ ပေႃးဢမေႇရိၵၢၼ်ႇၶဝ်မႃးႁူမ်ႈမိုဝ်းၵၼ်လႆႈၼေႃႈ မိူဝ်ႈလဵဝ်ၼႆႉ မၼ်းပႆႇယွမ်းၶႃႈၼႃႇ။ ယွၼ်ႉပိူဝ်ႈဢီႇရၢၼ်ႇပႆႇယွမ်းလႄႈ ဢမေႇရိၵၢၼ်ႇၵေႃႈ ပႆႇႁူႉတေႁဵတ်းၸိူင်ႉႁိုဝ်ၼၼ်ႉၶႃႈၼေႃႈ။ ပေႃးတေထုပ်ႉႁႂ်ႈလႅဝ်လပ်းၶၢပ်ႈၼႆ ဢမေႇရိၵၢၼ်ႇၼႆႉ ဢမ်ႇၸၢင်ႈႁဵတ်းၸိူင်ႉၼၼ်။ ပေႃးဢမေႇရိၵၢၼ်ႇႁဵတ်းၸွင်ႇလႆႈႁႃႉၼႆ ႁဵတ်းလႆႈၶႃႈၼေႃႈ၊ လႅဝ်ႁႂ်ႈလပ်းၶၢပ်ႈမူတ်းၵေႃႈလႆႈ ယွၼ်ႉပိူဝ်ႈၼႆ မၼ်းမီးဢိတ်ႇသရေးၸွမ်းၶႃႈၼႃႇ၊ မၼ်းမီးဢိတ်ႇသရေး။ ယဝ်ႉၵေႃႈ တၢင်းတႃဝၼ်းဢွၵ်ႇၵၢင်ၼႆႉ ၶဝ်တိုၼ်းလၢတ်ႈဝႆႉဝႃႈ လူဝ်ႇႁႂ်ႈဢမေႇရိၵၢၼ်ႇၼႆႉ ထုပ်ႉဢီႇရၢၼ်ႇႁႂ်ႈလႅဝ်၊ တၢင်းတႃဝၼ်းဢွၵ်ႇၵၢင်ၼႆႉ ၽွမ်ႉတေၸုၵ်းယူႇၽၢႆႇဢမေႇရိၵၢၼ်ႇ၊ ဢမ်ႇဝႃႈတေပဵၼ်သႃႇဢူႇ ဢမ်ႇဝႃႈတေပဵၼ် UAE ၵႃႇတႃႇ ၵျေႃႇတႅၼ်ႇ ယဝ်ႉၵေႃႈ ဢူဝ်ႇမၢၼ်ႇ ပႃႇရဵၼ်း ၶူႇဝဵတ်ႉ ၶဝ်ၸိူဝ်းၼႆႉ ၽွမ်ႉတေႁႂ်ႈဢမေႇရိၵၢၼ်ႇၼႆႉ ထုပ်ႉဢီႇရၢၼ်ႇလူမ်ႉဢေႃႈၼႃႇ။ ၶဝ်ၸိူဝ်းၼႆႉ ၶဝ်တိုၼ်းၸုၵ်းမၼ်ႈ ၽွမ်ႉတေႁႂ်ႈထုပ်ႉဢီႇရၢၼ်ႇႁႂ်ႈလူမ်ႉ။ ၵူၺ်းၵႃႈ ဢမေႇရိၵၢၼ်ႇၼၼ်ႉ ပေႃးၵႂႃႇထုပ်ႉဢီႇရၢၼ်ႇလူမ်ႉ ၶဝ်ၸိူဝ်းၼၼ်ႉ တေမီးၽူႈၶဵၼ်ၼေႃႈ။ ပေႃးၶဝ်မီးၽူႈၶဵၼ်ၼေႃႈ ၶဝ်တေမႃးၸူႉတုင်ၵၼ် ၵႂႃႇႁဵတ်းၵေႃႉရတ်ႉသျႃးၼႆႉ ႁဵတ်းၵေႃႉၶႄႇၼႆႉ ႁဵတ်းၵေႃႉဢိၼ်ႇတိယၼႆႉ ႁဵတ်းၵေႃႉဢမေႇရိၵၢၼ်ႇထႅင်ႈၼႆႉ တေမီးဢမ်းၼၢတ်ႈတေႃႇလွင်းတေႃႇဢမေႇရိၵၢၼ်ႇၼႃႇၶႃႈၼေႃႈ။ ၸင်ႇဝႃႈ ဢမေႇရိၵၢၼ်ႇၼႆႉ ဢိုၼ်ဢမ်ႇလႆႈၶၢႆႉဢမ်ႇဢွၵ်ႇဢႃႈ။ တေ ဢီႇရၢၼ်ႇၼႆႉ မၼ်းယူႇၼႂ်းၵမ်မိုဝ်းဢဝ်တႄႉတႄႉ မၼ်းၵေႃႈဢမ်ႇၸၢင်ႈမီးၽႂ်မၼ်းလႅဝ်။ ၵူၺ်းၵႃႈ ႁႂ်ႈမၼ်းလၢတ်ႈဢွၵ်ႇသူပ်းဢွၵ်ႇၵႂၢမ်းမၼ်းမႃးဝႆႉဝႃႈ ယိၼ်းလီတႃႇတေႁူမ်ႈမိုဝ်းဢမေႇရိၵၢၼ်ႇ။ တႄႉတႄႉၼႃႇ ဢီႇရၢၼ်ႇၼႆႉ ပေႃးမႃးတူၺ်းၼႂ်းပိုၼ်းမိူဝ်ႈတၢင်းၼႆႉ ဢမေႇရိၵၢၼ်ႇလႄႈ ဢီႇရၢၼ်ႇၼႆႉ ၸမ်ၸႂ်ၵၼ်ႁႅင်းၼႃႇၶႃႈ၊ ပဵၼ်ဢူၺ်းလီတႄႉတႄႉၼႃႇ။ ဢၼ်ဢီႇရၢၼ်ႇမေႃႁဵတ်းၼိဝ်းၶလီးယႃးၼႆႉၵေႃႈ မၼ်းပဵၼ်ပိင်ႇၺႃႇဢမေႇရိၵၢၼ်ႇမႃးသွၼ်မၼ်းၵူၺ်း။ မိူဝ်ႈၸဝ်ႉသွၼ်မၼ်းၸိူင်ႉႁိုဝ်ၼႆ မိူဝ်ႈပၢၼ်ၸဝ်ႈႁေႃၶမ်းၶွင်ဢီႇရၢၼ်ႇၼၼ်ႉၶႃႈၼေႃႈ၊ မိူဝ်ႈၼၼ်ႉ တၢင်းဢမေႇရိၵၢၼ်ႇၼၼ်ႉ ၶဝ်ၸမ်ၸႂ်ၵၼ်ၼႃႇ။ မိူဝ်ႈၼၼ်ႉ ဢမေႇရိၵၢၼ်ႇၼၼ်ႉၵေႃႈ မႃးၶုတ်းဢဝ်ၼမ်ႉမၼ်းၼႂ်းမိူင်းဢီႇရၢၼ်ႇ။ ၵမ်းၼႆႉ ၼမ်ႉမၼ်းၼႆႉမၼ်း ဢီႇရၢၼ်ႇသမ်ႉဝႃႈ သူမႃးၶုတ်းဢဝ်ၼမ်ႉမၼ်းႁဝ်းၼႆႉ ပေႃးဝၼ်းမိူဝ်းၼႃႈ ၼမ်ႉမၼ်းႁဝ်းသဵင်ႈဢဝ်လူး ႁဝ်းတေပိုင်ႈသင်၊ သူလူဝ်ႇႁဵတ်းၼိဝ်းၶလီးယႃးပၼ်ႁဝ်းဢေႃႈ။ ၵမ်းၼႆႉ ဢမေႇရိၵၢၼ်ႇၵေႃႈဝႃႈ ၼိဝ်းၶလီးယႃး ၵႂၢမ်းမၢႆၶွင်ၶဝ်ၼႆႉ ဢမ်ႇၸႂ်ႈဝႃႈ ၼိဝ်းၶလီးယႃး တႃႇတေႁဵတ်းမၢၵ်ႇၼိဝ်းၶလီးယႃးၶႃႈၼႃႇ၊ မၼ်းပဵၼ်ၼိဝ်းၶလီးယႃး ၽလင်းငၢၼ်းၶွင်ႁဝ်း ၽလင်းငၢၼ်းၼိဝ်းၶလီးယႃး တႃႇတေႁဵတ်းတႅၼ်းၼမ်ႉမၼ်းၼႆႉ ႁဵတ်းၾႆးၾႃႉၼႆႉ ႁဵတ်းဢၼ်ၸႂ်ႉတိုဝ်းၼႂ်းလူတ်ႉၶိူင်ႈလူတ်ႉယူၼ်ႉၼႆႉ ၵႃးၼႆႉ ၵူႈၸိူဝ်ႉၵူႈလွင်ႈၶႃႈၼေႃႈ။ ၼိဝ်းၶလီးယႃးၼႆႉ မၼ်းတေၸႂ်ႉလၢႆလၢႆမဵဝ်းၶႃႈၼေႃႈ၊ ဢမ်ႇၸႂ်ႈဝႃႈ ၵွမ်ႉၵႃႈတေႁဵတ်းၶိူင်ႈလၢၵ်ႈၼၢၵ်ႈၵူၺ်း။ ၵူၺ်းၵႃႈ မေႃႁဵတ်းၼိဝ်းၶလီးယႃး ၵူၺ်းၵႃႈ ပေႃးဢမ်ႇမီးယူႇရေႇၼီႇယမ်ႇၼႃႇ ၶွင်ဝႃႈသၵတ်းဢွၵ်ႇမႃးတီႈရႄႇဢိူတ်ႉၼၼ်ႉၶႃႈၼေႃႈ။ ပေႃးဢမ်ႇမီးတူဝ်ၼႆႉၵေႃႈ ဢမ်ႇၸၢင်ႈႁဵတ်းၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၶႃႈၼေႃႈ။ မိူၼ်တင်းၼႂ်းဢမေႇရိၵႃႇၼႆႉၵေႃႈ ၶဝ်ပဵၼ်ဢူၺ်းလီၵၼ် ၵေႃႈႁဵတ်းပၼ်ဢီႇရၢၼ်ႇၶႃႈၼေႃႈ။ ႁူင်းၾႆးၾႃႉၼိဝ်းၶလီးယႃးၼႆႉ ဢမေႇရိၵၢၼ်ႇမိူဝ်းႁဵတ်းပၼ် ၶၢႆပိင်ႇၺႃႇပၼ်ၼၼ်ႉၼႃႇၼေႃႈ။ ၵမ်းၼႆႉ ဢိတ်ႇသရေးတင်းၶဝ်ၼႆႉၵေႃႈ မိူဝ်ႈပၢၼ်ၸဝ်ႈၽႃႉသျႃးၼႆႉ ဢိတ်ႇသရေးတင်းၶဝ်ၼႆႉၵေႃႈ ၸမ်ၸႂ်ၵၼ်ၼႃႇ။ ၵမ်းၼႆႉ ဝႃႈၼၼ်ၼႆ ၵူၼ်းၼႂ်းမိူင်းဢီႇရၢၼ်ႇၼႆႉဝႃႈ ဢီႇရၢၼ်ႇႁဝ်းၼႆႉ မၼ်းတေတူၵ်းယူႇၽၢႆႇတႂ်ႈဢမေႇရိၵၢၼ်ႇႁဝ်း၊ ဢီႇရၢၼ်ႇႁဝ်းၼႆႉ တေတူၵ်းယူႇၽၢႆႇတႂ်ႈဢိတ်ႇသရေးႁဝ်း။ ယွၼ်ႉပိူဝ်ႈၼၼ် ႁဝ်းလူဝ်ႇၽိုၼ်ႉပႅတ်ႈၸဝ်ႈႁေႃၶမ်းၼႆႉဢေႃႈၼႆ။ ၵမ်းၼႆႉ ၵူၼ်းမိူင်းဢီႇရၢၼ်ႇၼႆႉ သုၼ်ႇယႂ်ႇၼႆႉ ႁၼ်လီၼၼ်ႉၶႃႈၼေႃႈ။ ပေႃးႁၼ်လီယဝ်ႉၼႆ လိုပ်ႈပႅတ်ႈၸဝ်ႈၽႃႉသျႃးၶဝ် ၸဝ်ႈႁေႃၶမ်းၶဝ်ၼႃႇၼေႃႈ။ ပေႃးလိုပ်ႈပႅတ်ႈၸဝ်ႈႁေႃၶမ်း ၸဝ်ႈႁေႃၶမ်းၶဝ်ပၢႆႈ၊ ပေႃးပၢႆႈၼႆ ၵမ်းၼႆႉ လွင်ႈၵၢၼ်ၵႃႉၶၢႆ တၢင်းဢမေႇရိၵၢၼ်ႇၼၼ်ႉၵေႃႈ တတ်းၶၢတ်ႇၵၼ်ၼႃႇ။ ၵမ်းၼႆႉ ပေႃးဝႃႈတတ်းၶၢတ်ႇၵၼ်မႃးၼႆ ၵိူင်ႇဢၼ်ၸုၵ်းၶႄႇ ၵိူင်ႇဢၼ်ၸုၵ်းရတ်ႉသျႃး ပေႃးၼၼ်မႃးၼႆ ဢမေႇရိၵၢၼ်ႇၼႆႉ ပိၵ်ႉပၢႆးမၢၵ်ႈမီး၊ ယူးရူပ်ႉၶဝ် ပိၵ်ႉပၢႆးမၢၵ်ႈမီး။ ပေႃးၸိူင်ႉၼၼ်ပုပ်ႉၼႆ ႁဵတ်းႁႂ်ႈမိူင်းဢီႇရၢၼ်းၼႆႉ ယဵၼ်းပဵၼ်မိူင်းၵွတ်ႇၽၢၼ်ၶႃႈၼေႃႈ၊ ယဵၼ်းပဵၼ်မိူင်းၵွတ်ႇၽၢၼ်ၼႃႇ။ တင်းတီႈပဵၼ်မိူင်းတီႈမီးၶူဝ်းၶွင်ၼမ်ႉမၼ်းၼႆႉ မၢႆသၢမ်ၶွင်ၵမ်ႇၽႃႇၶႃႈလူးၼေႃႈ။ မွၵ်ႈၵႃႈၼၼ်ႉ ယဵၼ်းပဵၼ်မိူင်းၵွတ်ႇၽၢၼ်ၶႃႈ ယွၼ်ႉပိူဝ်ႈၼၼ် ယွၼ်ႉပိူဝ်ႈဢဝ်ငိုၼ်းတီႈလႆႈမႃးတင်းသဵင်ႈၼၼ်ႉၵေႃႈ လူင်းသႂ်ႇၼႂ်းၶိူင်ႈလၢၵ်ႈၼၢၵ်ႈၵၼ်ၶႃႈၼေႃႈ။ ၼႂ်းၶၢဝ်းတၢင်း 40 ပီၶႃႈ ဢီႇရၢၼ်းၼႆႉ ၶဝ်ႁၢင်ႈႁႅၼ်းမႃး ၶီႇပၼႃးဝုတ်ႉၶဝ်ၼေႃႈ တူင်ႇ ပိူဝ်ႈမၢၼ်ႈႁွင်ႉတူင်ႇပႅၼ်ၼႃႇၶႃႈၼေႃႈ။ ၸႂ်ႉဢၼ်ၼႆႉ ႁဵတ်းမႃးၶၢဝ်းတၢင်း 40 ပီ။ ၼႂ်းၶၢဝ်းတၢင်း 40 ပီၼႆႉ မႃးလႆႈၸႂ်ႉ 2 ဢႃးတိတ်ႉၼႆႉ ၸမ်သဵင်ႈယဝ်ႉၶႃႈၼႃႇ။ မၢင်ႇဢမေႇရိၵၢၼ်ႇ မၢင်ႇတၢင်းတႃဝၼ်းဢွၵ်ႇၵၢင်ၼေႃႈ တႄႉတႄႉၼႆႉ မၢင်ႇဢမေႇရိၵၢၼ်ႇလႆႈၵေႃႈ ယွၼ်ႉပိူဝ်ႈဢမေႇရိၵၢၼ်ႇၼႆႉ မၼ်းယူႇၵႆၶႃႈလူးၼေႃႈ။ တႃႇတေမၢင်ႇဢမေႇရိၵၢၼ်ႇၼႆႉ ၸၢင်ႈမၢင်ႇဢမေႇရိၵၢၼ်ႇမႃးမၢင်ႇမၼ်းၼႃႇၶႃႈၼေႃႈ။ ၵွႆးမၼ်းမၢင်ႇသႂ်ႇ တႃဝၼ်းဢွၵ်ႇၵၢင်ၼႆႉ မၼ်းတေယၢဝ်း ၶႂ်ႈဝႃႈၸေးၵူႈမိူင်းၶႃႈၼေႃႈ။ ဢၼ်ၺႃးၼႆႉ မီးဢူဝ်ႇမၢၼ်ႇမိူင်းလဵဝ်ၵူၺ်း၊ မိူင်းဢူဝ်ႇမၢၼ်ႇၼႆႉ ဢူဝ်ႇမၢၼ်ႇၼႆႉ ဢီႇရၢၼ်းၼႆႉ မၼ်းလႅပ်ႈယိုဝ်းသႂ်ႇၼေႃႈ။ ၵူၺ်းၵႃႈ မၼ်းပဵၼ်ၵႃႇတႃႇၺႃးၵိၼ် ၵႃႇတႃႇၺႃးၵိၼ် ယဝ်ႉၵေႃႈ သႃႇဢူႇ UAE ပႃႇရဵၼ်း ၶူႇဝဵတ်ႉ ၺႃးၵိၼ်မူတ်းၶႃႈ ၶဝ်ၸိူဝ်းၼႆႉၶႃႈၼေႃႈ။ ၵမ်းၼႆႉၵေႃႈ ဢိတ်ႇသရေး ၶဝ်ၸိူဝ်းၼႆႉ ၺႃးၵိၼ်မူတ်းဢႃႈ။ ဢီႇရၢၼ်းၼႆႉ ၸႂ်လမ်ၶႃႈလူးၼေႃႈ၊ ဢီႇရၢၼ်းၸႂ်လမ်ၺႃးဢမေႇရိၵၢၼ်ႇၶဝ်မၢင်ႇမၼ်း၊ မၼ်းၵေႃႈတၢပ်ႈဢၼ်လႆႈပဵၼ်ဢူၺ်းလီၶွင်ဢမေႇရိၵၢၼ်ႇၵေႃႈ ႁဝ်းမၢင်ႇမူတ်းဢႃႈၼႆ။ တႄႉတႄႉၼႆႉ တၢင်းတႃဝၼ်းဢွၵ်ႇၵၢင်ၼႆႉ ၶဝ်ဝႃႈ ၶဝ်တေဢမ်ႇႁူမ်ႈမိုဝ်း ၼႂ်းပၢင်တိုၵ်းၼႆႉ ၶဝ်တေဢမ်ႇၶဝ်ႈပႃး၊ ယဝ်ႉၵေႃႈ တေဢမ်ႇပၼ်ဢမေႇရိၵၢၼ်ႇၼႆႉ ၸႂ်ႉၼႂ်းမိူင်းၶဝ်ၼႆႉ ၸၢင်ႈတင်ႈတပ်ႉသိုၵ်းတီႈမီးဝႆႉၼႂ်းမိူင်းၶဝ်ၼၼ်ႉ တေဢမ်ႇႁႂ်ႈသိုၵ်းဢမေႇရိၵၢၼ်ႇၼႆႉ ၶဝ်ႈၵႂႃႇမၢင်ႇဢီႇရၢၼ်း။ ဢၼ်ၼၼ်ႉ မၼ်းပဵၼ်ၵၢၼ်ၵႄႈၶႄတူဝ်။ ၵူၺ်းၵႃႈ ဢီႇရၢၼ်းၼႆႉ ဢမ်ႇဝႃႈၸိူင်ႉၼၼ်ၼေႃႈၶႃႈၼႃႇ။ ဢီႇရၢၼ်းၼႆႉဝႃႈ သူပၼ်ၵေႃႈယဝ်ႉ ဢမ်ႇပၼ်ၵေႃႈယဝ်ႉ ယွၼ်ႉပိူဝ်ႈသူႁဵတ်းၵေႃႉၼႃႈဢမေႇရိၵၢၼ်ႇလႄႈ သူပဵၼ်ဢၼ်လဵဝ်ၼေႃႈ။ ဢီႇရၢၼ်းၼႆႉၵေႃႈ ထုပ်ႉပၼ်ၶဝ်ၵႂႃႇၵူႈမိူင်း ဝၼ်းမိူဝ်ႈၼၼ်ႉၼႆႉ ၶဝ်ၸင်ႇၵွႆႈၸဵပ်းၸႂ်ၼိူဝ်ဢီႇရၢၼ်းၼႆလႄႈ ၽွမ်ႉၸွႆႈထႅမ်ဢမေႇရိၵၢၼ်ႇ ထုပ်ႉဢီႇရၢၼ်းႁႂ်ႈလႅဝ်ၼႆ။ ၸင်ႇဝႃႈ ၶႃႈထိုင်လၢတ်ႈဝႃႈ ပေႃးဢမေႇရိၵၢၼ်ႇၶႂ်ႈထုပ်ႉဢီႇရၢၼ်းလႅဝ်ၽွင်ႈ ၵေႃႈထုပ်ႉလႅဝ်လႆႈ။ ယွၼ်ႉပိူဝ်ႈ တၢင်းတႃဝၼ်းဢွၵ်ႇၵၢင်ၼႆႉ ၸဵတ်းပႅတ်ႇၵဝ်ႈမိူင်းၼႆႉ ပၼ်ႁႅင်းဢမေႇရိၵၢၼ်ႇမူတ်းဢႃႈ။ ၵမ်းၼႆႉ ဢိတ်ႇသရေးၼႆႉ တၢင်းၵၢင်ႁၢဝ်ၼႆႉ မၼ်းၶုမ်းလႆႈ ၼိူဝ်ၵၢင်ႁၢဝ်ၶွင်ဢီႇရၢၼ်းၼႆႉ မၼ်းၶုမ်းလႆႈမူတ်းဢႃႈ။ ထုပ်ႉလႆႈလႅဝ်ၼႄႈၼွၼ်းၶႃႈၼေႃႈ။ ၵူၺ်းၵႃႈဝႃႈ ဢမေႇရိၵၢၼ်ႇၼႆႉ ဢမ်ႇယွမ်းထုပ်ႉၶႃႈ။ ဢိတ်ႇသရေးၵေႃႈ ၶႂ်ႈထုပ်ႉႁႂ်ႈလႅဝ်၊ တႃဝၼ်းဢွၵ်ႇၵၢင်ၵေႃႈ ၶႂ်ႈထုပ်ႉႁႂ်ႈဢီႇရၢၼ်းလႅဝ်။ ၵမ်းၼႆႉ ပေႃးဝႃႈ ထုပ်ႉလႅဝ်တႄႉၼႆ ဢိတ်ႇသရေးၼႆႉၵေႃႈ မၼ်းၶႂ်ႈၵေႃႉၽႂ်ၵေႃႈ မၼ်းတေလိူၵ်ႈဢဝ်ၵမ်းၼႆႉ။ ဢမေႇရိၵၢၼ်ႇတဵၵ်းမႃး မၼ်းတေဢမ်ႇထွမ်ႇဢဝ်ၵမ်းၼႆႉ မၼ်းမီးၽူႈၶဵၼ်ၼေႃႈ။ မၼ်းတေလိူၵ်ႈၵႂႃႇႁဵတ်းၵေႃႉထၢင်ႇမိူင်း မၼ်းၸိူင်ႉၼင်ႇၶႄႇၼႆႉ ရတ်ႉသျႃးၼႆႉ ၸင်ႇဝႃႈ တႄႇဝႃႈ ဢမေႇရိၵၢၼ်ႇၵေႃႈ ၸၼ်ဝႆႉ ၼင်ႇႁိုဝ်ဢိတ်ႇသရေးၼႆႉတေဢမ်ႇတိုဝ်ႉၵႂၢမ်းမၼ်း ဢမ်ႇလိူဝ်ၵႂၢမ်းမၼ်းၼၼ်ႉ ႁႂ်ႈၵိုတ်းဢီႇရၢၼ်းဝႆႉလႄႈ။ ၵမ်းၼႆႉ သႃႇဢူႇၶဝ် UAE ၶဝ်ၸိူဝ်းၼႆႉ တွမ်ႇသင်ၶဝ် ၵေႃႈၶႂ်ႈၵိုတ်းဢဝ်ၸူးၶႄႇရတ်ႉသျႃးယူႇယဝ်ႉ။ ပေႃးဝႃႈမီးဢီႇရၢၼ်းပုပ်ႉၼႆ ၶဝ်တေၵိုတ်းဢဝ်တင်းမူတ်းဢဝ်ၵမ်းၼႆႉ။ ၵွပ်ႈဝႃႈ ဢမေႇရိၵၢၼ်ႇၼႆႉ ဢမ်ႇၸၢင်ႈထုပ်ႉဢီႇရၢၼ်း မိူၼ်ၸိူင်ႉၶဝ်ဝႃႈ ဢီႇရၢၼ်းၼႆႉ မၼ်းမိူၼ်ၵႆႇၼႂ်းၵမ်မိုဝ်းၶွင်ဢမေႇရိၵၢၼ်ႇၵူၺ်း၊ ပေႃးဢမေႇရိၵၢၼ်ႇပွႆႇၵေႃႈလွတ်ႈ၊ ပေႃးဢမေႇရိၵၢၼ်ႇမီးၵေႃႈတၢႆ မွၵ်ႈၵႃႈၼၼ်ႉၵူၺ်း။ ၵူၺ်းၵႃႈ ဢမေႇရိၵၢၼ်ႇၼႆႉ လိူၵ်ႈသဵၼ်ႈတၢင်းတီႈတေပွႆႇ၊ ၵူၺ်းၵႃႈ ပွႆႇၼၼ်ႉ ႁႂ်ႈမၼ်းငႄႈၼေႃႈ၊ ငႄႈၼၼ်ႉ မၼ်းၸင်ႇဝႃႈ ႁႂ်ႈထွမ်ႇၵႂၢမ်းၼၼ်ႉၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်ၼေႃႈ တီႈလၢႆလၢႆၵေႃႉလၢတ်ႈဝႃႈ ဢမေႇရိၵၢၼ်ႇပေႉဢီႇရၢၼ်းၼေႃႈ၊ ဢမေႇရိၵၢၼ်ႇယိုတ်းဢီႇရၢၼ်းလႆႈလူး ၼႆ မၼ်းဢမ်ႇၸႂ်ႈၶႃႈၼေႃႈ။ တႄႉတႄႉၼႃႇ ဢီႇရၢၵ်ႈၼႆႉ ၵႅၼ်ႇၶႅင်လိူဝ်ဢီႇရၢၼ်းၼႆႉၵွၼ်ႇ ဝၼ်းတၢင်း။ ၵူၺ်းၵႃႈ ဢမေႇရိၵၢၼ်ႇၼႆႉၵေႃႈ ယိုတ်းမႃး ၸႂ်ႉႁႅင်းသိုၵ်း ပဵၼ်ၼပ်ႉႁူဝ်သႅၼ်မၼ်းၶႃႈၼေႃႈ၊ ၶဝ်ၵေႃႈသိမ်းမႃး။ ၵေႃႈလႆႈဝႃႈ ဢီႇရၢၼ်းၼႆႉ ဝၼ်းမိူဝ်ႈၼႆႉၼႃႇ ဢီႇရၢၼ်းၼႆႉ လႆႈထုၵ်ႇ ၶဝ်ဝႃႈ တူတ်ႇတဵဝ်ၼေႃႈ၊ ထုၵ်ႇ မိူၼ်ၸိူင်ႉဝႃႈ ရတ်ႉသျႃးၵေႃႈ ၺႃးပၢင်တိုၵ်းယူးရူပ်ႉ၊ မိူၼ်ၸိူင်ႉၼင်ႇ ယူႇၶရဵၼ်းၼႃႇၶႃႈၼေႃႈ၊ လႆႈၺႃးပၢင်တိုၵ်းယူႇၶရဵၼ်း ယူးရူပ်ႉယူႇတၢင်းလင်မၼ်း။ ရတ်ႉသျႃးၼႆႉ ၸိူင်ႉၵေႃႈ ဢမ်ႇၸၢင်ႈမႃးဝႃႈ၊ ပေႃးမႃးထႅင်ႈၵမ်းၼႆ ယူးရူပ်ႉၵေႃႈလူဝ်ႇမၢင်ႇ ဢမေႇရိၵၢၼ်ႇၵေႃႈလူဝ်ႇမၢင်ႇၼႆ ရတ်ႉသျႃးၵေႃႈလူဝ်ႇလူမ်ႉဝႆႉဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ရတ်ႉသျႃးဢမ်ႇၸၢင်ႈမႃး။ ၵမ်းၼႆႉ ၶႄႇၼႆႉ ၼႄႈၼွၼ်းၼေႃႈ၊ ၽႂ်ၽႂ်လႆႈတိုၵ်းၵၼ်ၵေႃႈ လႆႈၽွၼ်းလီဢႃႈ ၶႄႇၼႆႉၼႃႇ။ ရတ်ႉသျႃးလႄႈ ယူႇၶရဵၼ်းမၢင်ႇၵၼ်၊ ၶႄႇလႆႈၶၢႆၶိူင်ႈၵွင်ႈၵၢင်ႇ လႆႈသိုဝ်ႉၶူဝ်းၶွင်ရတ်ႉသျႃး ၵႃႈၶၼ်ပေႃး။ ယွၼ်ႉပိူဝ်ႈ ယူးရူပ်ႉၶဝ်ပိၵ်ႉပၢႆးမၢၵ်ႈမီးရတ်ႉသျႃးမူတ်းဢႃႈ၊ ၸင်ႇဝႃႈၶၢႆပၼ်ၶႄႇ။ ဢၼ်လႆႈၽွၼ်းလီၼႂ်းပၢင်တိုၵ်းၼႆႉ တေပဵၼ်ဢိၼ်းတီးယႃး။ ၵူၺ်းၵႃႈ ဢၼ်လႆႈၼမ်လိူဝ်ဢိၼ်းတီးယႃးၼႆႉ တေပဵၼ်ၶႄႇၼႃႇၶႃႈၼေႃႈ။ ပၢင်တိုၵ်းဢိၼ်းတီးယႃးလႄႈ ပႃႇၵိတ်ႉသထၢၼ်ႇၼႂ်း 5 ဝၼ်းၼၼ်ႉၵေႃႈ ၶႄႇလႆႈၽွၼ်းလီတင်းၼမ်ၼေႃႈ၊ လႆႈၶၢႆၶိူင်ႈၵွင်ႈၵၢင်ႇ ၶီႇပၼႃးဝုတ်ႉ ၶိူင်ႈႁႄႉၵင်ႈတၢင်းၵၢင်ႁၢဝ် ပၼ် ယဝ်ႉၵေႃႈ ၶိူင်ႈမိၼ် ၶၢႆပၼ်ပႃႇၵိတ်ႉသထၢၼ်ႇ၊ ပႃႇၵိတ်ႉသထၢၼ်ႇဢဝ်မႃးမၢင်ႇဢိၼ်းတီးယႃးၼေႃႈ။ ၼႂ်းပၢင်တိုၵ်း 5 ဝၼ်းၼႆႉ ဢိၼ်းတီးယႃးၼႆႉ ၶိူင်ႈမိၼ်မၼ်းတူၵ်းၵႂႃႇႁႃႈလမ်းၶႃႈ။ ၶိူင်ႈမိၼ်လႃႇၾႃး မၼ်းသိုဝ်ႉမႃးတီႈၾရင်ႇသဵတ်ႈၼႃႇၶႃႈၼေႃႈ။ ၵေႃႈၼႆ ပေႃးဝႃႈ ၶိူင်ႈမိၼ်မၼ်းမႃးတေႃႇသူႈၼႂ်းၵၢင်ႁၢဝ်ၶႃႈလူးၼေႃႈ၊ မႃးတေႃႇသူႈၼႂ်းၵၢင်ႁၢဝ်ၼႆႉ ၵမ်းၼႆႉ ၶိူင်ႈမိၼ်ဢိၼ်းတီးယႃးၼႆႉ တူၵ်းႁႃႈလမ်းၼႃႇ။ ဝႃႈတူၵ်းႁႃႈလမ်းပုပ်ႉၼႆႉ ၸိုဝ်ႈသဵင် တပ်ႉသိုၵ်းၵၢင်ႁၢဝ်ၶွင်ဢိၼ်းတီးယႃးၼၼ်ႉ ၸိုဝ်ႈသဵင်မၼ်းတူၵ်းၵႂႃႇ။ ၵမ်းၼႆႉ ၶႄႇၼႆႉ ၸိုဝ်ႈသဵင်မၼ်းလီမႃး။ ၵမ်းၼႆႉ ဝၢႆးသေဝႃႈ ၶိူင်ႈမိၼ်ၶွင်ၶႄႇ ဢၼ်ပႃႇၵိတ်ႉသထၢၼ်ႇၸႂ်ႉၼႃႇၶႃႈၼေႃႈ ယိုဝ်းလႆႈၶိူင်ႈမိၼ်ဢိၼ်းတီးယႃး။ ပေႃးၸိူင်ႉၼၼ်ၼႆ ၵမ်းၼႆႉ ပွင်ႇဝႃႈ ၶိူင်ႈမိၼ်ၶႄႇၼၼ်ႉ ၵႄႈလိူဝ်ၶိူင်ႈမိၼ်လႃႇၾႃးၶွင်ၾရင်ႇသဵတ်ႈပႅတ်ႈယဝ်ႉ။ ႁဵတ်းၼႆသေ ၵမ်းၼႆႉ မိူင်းလႂ်တီႈပဵၼ်ဢူၺ်းလီၶွင်ၶႄႇၵေႃႈလီ ဢူၺ်းလီၶွင်ရတ်ႉသျႃးၵေႃႈလီၼႆႉ ဢွၼ်ၵၼ်သင်ႇသိုဝ်ႉၶိူင်ႈမိၼ်တီႈၶႄႇၶႃႈ။ ၼႆႉ ပွင်ႇဝႃႈ ၶႄႇလႆႈၽွၼ်းလီ ပၢင်တိုၵ်းပႃႇၵိတ်ႉသထၢၼ်ႇလႄႈ ဢိၼ်းတီးယႃးၼႆႉ ၶႄႇလႆႈၽွၼ်းလီ။ ၵမ်းၼႆႉ ပၢင်တိုၵ်းလုၵ်ႉ ယူႇၶရဵၼ်းလႄႈ ရတ်ႉသျႃးၵေႃႈ ၶႄႇလႆႈၽွၼ်းလီ။ ၵမ်းၼႆႉ ပၢင်တိုၵ်းဢီႇရၢၼ်းလႄႈ ဢမေႇရိၵၢၼ်ႇၵေႃႈ ၶႄႇလႆႈၽွၼ်းလီ။ ပၢင်တိုၵ်းဢီႇရၢၼ်းလႄႈ ဢိတ်ႇသရေးၵေႃႈ ၶႄႇလႆႈၽွၼ်းလီ။ ပၢင်တိုၵ်းပႃႇၵိသတၢၼ်ႇ လႄႈဝႃႈ ပၢင်တိုၵ်းႁႃးမၢတ်ႉၼေႃႈ ဢၼ်ယူႇၼႂ်းမိူင်း ပၢင်တိုၵ်းႁႃးမၢတ်ႉ လႄႈတင်းဢိတ်ႇသရေး ဢၼ်ၼၼ်ႉၵေႃႈ ၶႄႇလႆႈၽွၼ်းလီ။ ပၢင်တိုၵ်းဢိတ်ႇသရေးတင်း ႁိတ်ႉပူႇလႃႉ ၶႄႇၵေႃႈလႆႈၽွၼ်းလီၶႃႈ။ ယွၼ်ႉဝႃႈ ၶႄႇၼႆႉ လႆႈၶၢႆပၼ်ၶိူင်ႈၵွင်ႈၵၢင်ႇ ၵူႈၸိူဝ်ႉ။ တႄႇဝႃႈ ပၢင်တိုၵ်းၵူႈပၢင်ၼႆႉ ၶႄႇလႆႈၽွၼ်းလီမႃး ၶႄႇလႆႈၽွၼ်းလီမူတ်းၼေႃႈ။ တင်ႈတႄႇပၢင်တိုၵ်းဝႅတ်ႉၼၢမ်းမႃး ၶႄႇၵေႃႈလႆႈၽွၼ်းလီ၊ ပၢင်တိုၵ်းဝႅတ်ႉၼၢမ်းလႄႈ ဢမေႇရိၵၢၼ်ႇ ၶႄႇလႆႈၽွၼ်းလီ ၼႆႉတေပူၼ်ႉမႃးလၢႆသိပ်းပီၼေႃႈ။ ၵမ်းၼႆႉ ပၢင်တိုၵ်းၵျႃႇပၢၼ်ႇလႄႈ ဢမေႇရိၵၢၼ်ႇ မၢင်ႇၵၼ်မႃးၼၼ်ႉၵေႃႈ ႁဵတ်းႁႂ်ႈၶႄႇၼၼ်ႉ လွတ်ႈပူၼ်ႉလႆႈ။